လႄႈ ၵဵဝ်ႇၵပ်းလူၺ်ႈလွင်ႈသူၼ်ၵူၺ်ႈၼႆႉၶႃႈၼႃႇ ၼႂ်းမိူင်းၶၢင်တႄႉၼႆ လႆႈႁၼ်တၢင်းလၢဝ်းပၢၼ်းၶႄႇၶဝ် လူင်းတိုၼ်းၽုၵ်ႇဝႆႉႁိုင်ယဝ်ႉၶႃႈ။ မိူၼ်ၸိူင်ႉၼင်ႇ လႅၼ်လိၼ်တႆးလႄႈၶႄႇ မိူၼ်ၸိူင်ႉၼင်ႇ ၸွမ်းၸႄႈဝဵင်း မိူင်းမၢဝ်းလူင် သူၺ်ႇလီႇ ၸဵမ်ၸိူဝ်းၼႆႉၵေႃႈၼႆ ပိုၼ်ႉတီႈၵမ်ႈပႃႈၼမ်ၵေႃႈ လႆႈႁၼ်တၢင်းပဵၼ်သူၼ်ၵူၺ်ႈ သူၼ်ၵူၺ်ႈၵမ်ႈပႃႈၼမ်ၼႆလႄႈ လွင်ႈဝႃႈသူၼ်ၵူၺ်ႈ သင်ၸိူဝ်ႉဝႃႈ မိူင်းၶႄႇၶဝ်တေႁပ်ႉသိုဝ်ႉၵူၺ်ႈလႆႈလီလီငၢမ်းငၢမ်း ပေႃးၼႆတႄႉၵေႃႈ ပဵၼ်ပိုၼ်ႉတီႈဢၼ်ပဵၼ်ပၢႆးၶိုၼ်ႈယႂ်ႇၶွင်ၸၢဝ်းၵူၼ်းမိူင်းဝဵင်းသႅၼ်ဝီၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ တွၼ်ႈတႃႇတူၼ်ႈပႅၵ်ႇလႄႈ ပဵၼ်ပၢႆးမၢၵ်ႈမီးၶၢဝ်းယၢဝ်းၼၼ်ႉၶႃႈၼႃႇ ႁဝ်းၶႃႈတေလႆႈတူၺ်းပၼ် မိူဝ်ႈမၼ်းလဵၵ်ႉၶႃႈၼေႃႈ ဢၼ်တေလႆႈလုမ်းလႃးလီလီၵေႃႈ ပေႃးဝႃႈမၼ်းယႂ်ႇမႃးယဝ်ႉၼႆၵေႃႈ ႁဝ်းဝႃႈၶၢဝ်းတၢင်း 5 ပီၼႆႉ တေလႆႈလုမ်းလႃးပၼ်ဢိတ်းၼိုင်ႈၼၼ်ႉၶႃႈၼႃႇ။ ပေႃးဝႃႈမၼ်းပဵၼ် 5 ပီၶိုၼ်ႈပၢၼ်ၼိူဝ်ၵႂႃႇယဝ်ႉၼႆၼႆႉ တႂ်ႈမၼ်းၵေႃႈဢမ်ႇႁူၵ်းယဝ်ႉၶႃႈ တူၼ်ႈပႅၵ်ႇၼႆႉၼႆ။ ဢၼ်ၼႆႉၵေႃႈပဵၼ်လွင်ႈလီၶႃႈၼႃႇ။ ၶၢဝ်းတၢင်း 15 ပီ ၸဵမ်ၸိူဝ်းၼႆႉၵေႃႈၼႆ ႁဝ်းတႅပ်းၶၢႆယဝ်ႉၼႆ လႆႈငိုၼ်းပဵၼ်ႁူဝ်သႅၼ်လၢၼ်ႉ မၼ်းၵေႃႈပဵၼ်ၵႂႃႇလႆႈၶႃႈၼႃႇ။ ႁဝ်းၽုၵ်ႇၼမ်ၸိူင်ႉၼႆၵေႃႈၼႆ ဢၼ်ၼႆႉၵေႃႈပဵၼ်ပိုၼ်ႉတီႈ လႆႈဝႃႈပဵၼ်ပၢႆးမၢၵ်ႈမီးၶၢဝ်းယၢဝ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈပဵၼ်လွင်ႈလီယူႇၶႃႈ။ ၵွပ်ႈၼၼ်ၼႆ ၵူၼ်းမိူင်းသႅၼ်ဝီၵေႃႉၼိုင်ႈတႄႉ ၶႂ်ႈလၢတ်ႈၼႄဝႃႈ လွင်ႈဢၼ်လၢဝ်းပၢၼ်းၶႄႇၶဝ်မႃးၶၢတ်ႈတီႈလိၼ်ၼႆႉၼႆ ၶႂ်ႈလၢဝ်းပၢၼ်းၶႄႇၶဝ်ပၼ်တိုဝ်ႉတၢင်း ႁႂ်ႈၵူၼ်းဝၢၼ်ႈၵူၼ်းမိူင်း ၽုၵ်ႇႁင်းၵူၺ်းလႆႈပႃးၼႆ ဢၼ်ၼႆႉၵူၼ်းမိူင်းသႅၼ်ဝီၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ လၢဝ်းပၢၼ်းၶႄႇမႃးႁႃၶၢတ်ႈတီႈလိၼ် ၸႄႈဝဵင်းသႅၼ်ဝီ တွၼ်ႈတႃႇတေၽုၵ်ႇသွမ်ႈတူၼ်ႈပႅၵ်ႇလႄႈတူၼ်ႈၵူၺ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈၶိုၼ်းမႃး မႃးထွမ်ႇငိၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈတူင်ႉၼိုင် ပႃႇတီႇမႂ်ႇသုင်ၸိုင်ႈတႆး SSPP တီႈငဝ်ႈငုၼ်းဝၢၼ်ႈႁႆး ဢၼ်ဝႃႈၼၼ်ႉၶႃႈ။ ပိူင်ပဵၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 8 ဝၼ်း တေႃႇပေႃးထိုင်ဝၼ်းထီႉ 13 ဝၼ်း ၼႂ်းလိူၼ်ထီႉ 11 ၼႆႉၼႆ ပႃႇတီႇမႂ်ႇသုင်ၸိုင်ႈတႆး ၸတ်းႁဵတ်းပၢင်ၵုမ်ၶွၼ်ႇၵရဵတ်ႉ ပွၵ်ႈၵမ်းႁႃႈ တီႈငဝ်ႈငုၼ်းဝၢၼ်ႈႁႆးသေ ဢွၵ်ႇၽိုၼ်သတဵတ်ႉမႅၼ်ႉမႃးၼႆ ၶႃႈတေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ သတဵတ်ႉမႅၼ်ႉၼၼ်ႉသမ်ႉ တေၽႄပဵၼ်သၢမ်ၶေႃႈၶႃႈ။ ဢၼ်ၼႆႉၵေႃႈၼႆ ၶႃႈတေမႃးလူဢၢၼ်ႇၼႄပၼ်ၵႂႃႇ ၵမ်းၶေႃႈၶေႃႈၶႃႈၼေႃႈ။ ၶေႃႈထီႉၼိုင်ႈ ပၢင်ၵုမ်ၶွၼ်ႇၵရဵတ်ႉ ပႃႇတီႇမႂ်ႇသုင်ၸိုင်ႈတႆး SSPP ပွၵ်ႈၵမ်းႁႃႈၼႆႉ ၸွမ်သိုၵ်းလူင် သိူဝ်ထႅၼ်ႈ ဢွၼ်ႁူဝ် ၽူႈၼမ်းၸိုင်ႈသၢမ်ၵေႃႉ၊ ၶေႃႇမသျိၼ်ႇပၢင်လိူၵ်ႈတင်ႈ 15 ၵေႃႉ၊ ၽူႈၶၢမ်ႇလိူၵ်ႈတင်ႈ တႃႇပဵၼ်ၽူႈၶဝ်ႈၸုမ်းၶေႃႇမတီႇငဝ်ႈငုၼ်း 59 ၵေႃႉ၊ ၽူႈတၢင်တူဝ် ၵလႃႉၸီး ၸၢႆးယိင်း ႁူမ်ႈၵၼ်တင်းမူတ်း 257 ၵေႃႉ၊ မုၵ်ႉၸုမ်းၼၢင်းယိင်း ၶဝ်ႈႁူမ်ႈလဵပ်ႈႁဵၼ်း တႃႇ 17 ၵေႃႉ၊ ၸုမ်းၵၢၼ်လုမ်း လႄႈ ၸုမ်းမၢႆတွင်းပၢင်ၵုမ် တႃႇ 22 ၵေႃႉ၊ ၽူႈၶိုၼ်ႈႁွတ်ႈ ႁူမ်ႈတင်းသဵင်ႈ တေမီးယူႇ 373 ၵေႃႉ ၶိုၼ်ႈႁွတ်ႈသေ လႆႈႁဵတ်းသၢင်ႈမႃး တီႈငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆး မိူဝ်ႈၼႂ်းဝၼ်းထီႉ 8 ဝၼ်း တေႃႇပေႃးထိုင်ဝၼ်းထီႉ 13 ဝၼ်း လိူၼ်ထီႉ 11 ပီ 2025 ဢွင်ႇမၢၼ် ယဝ်ႉတူဝ်ႈလီငၢမ်းမႃးယူႇယဝ်ႉ။ ဢၼ်ၼႆႉၵေႃႈ ပဵၼ်ၶေႃႈထီႉၼိုင်ႈၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးသိုပ်ႇထွမ်ႇတူၺ်း ၶေႃႈထီႉသွင်ၶႃႈၼေႃႈ။ ၶေႃႈထီႉသွင် တီႈပၢင်ၵုမ်ၼႆႉ လႆႈၼပ်ႉသၢင်ႈ ငဝ်းလၢႆးၵၢၼ်မိူင်း ငဝ်းလၢႆးၵၢၼ်သိုၵ်း ငဝ်းလၢႆးၵၢၼ်ဢုပ်ႉပိူင်ႇ ဢၼ်လႅၵ်ႈလၢႆႈၶၢႆႉပဵၼ် မီးမႃးၶၢဝ်းတၢင်း ၼႂ်းၵႄႈပၢင်ၵုမ်ၶွၼ်ႇၵရဵတ်ႉ ပွၵ်ႈၵမ်းသီႇ မိူဝ်ႈၼႂ်းပီ 2018 လႄႈ ပၢင်ၵုမ်ၶွၼ်ႇၵရဵတ်ႉ ပွၵ်ႈၵမ်းႁႃႈ မိူဝ်ႈၼႂ်းပီ 2025 ၼႆႉ ပိူင်လူင်မၼ်းတႄႉ ဝႆႉၼမ်ႉၼၵ်း ထတ်းသၢင်ၵၢၼ်ငၢၼ်းပႃႇတီႇ ပိူင်ၵၢၼ် လၢႆးၵၢၼ်ပႃႇတီႇ ၸိူဝ်းၼႆႉသေ ဢွၼ်ၵၼ်တႅပ်းတတ်း မၵ်းမၼ်ႈ ၼင်ႇပႃႈတႂ်ႈၼႆႉယူႇယဝ်ႉ။ ဢေႃႈၶႃႈ ၼင်ႇပႃႈတႂ်ႈၼႆႉသမ်ႉၼႆ တေၸႅၵ်ႇပဵၼ်ထႅင်ႈ တႃႇလၢႆလၢႆတွၼ်ႈၶႃႈဢေႃႈ။ ၼၼ်ႉၵေႃႈ တေမီးတွၼ်ႈ ၵ ၶ င ၸ သ ၶႃႈၼႃႇ။ ၼႆႉၵေႃႈ တေမီးယူႇတႃႇၶႃႈၼႆႉၶႃႈ။ ၶႃႈတေမႃးလူဢၢၼ်ႇၼႄပၼ် ပဵၼ်ၵႂႃႇထႅင်ႈၵမ်းတွၼ်ႈတွၼ်ႈၶႃႈၼႃႇ။ တွၼ်ႈၵ ၼင်ႇႁိုဝ်တေၵေႃႇသၢင်ႈလႆႈ မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်မီးလွင်ႈလပ်ႉ လွင်ႈၼိူဝ် လွင်ႈထၢၼ်ႈပဵင်းၵၼ် လႄႈ သုၼ်ႇလႆႈသုၼ်ႇပဵၼ် တႅပ်းတတ်းတူဝ်ၵဝ်ႇၼၼ်ႉၼႆ တေႁူမ်ႈႁွမ်းၵၼ်သေ တင်းၸုမ်းၸိူဝ်းဢၼ်တၢင်းယိူင်းဢၢၼ်းမိူၼ်ၵၼ်လႄႈ ၶေႃႈၸုၵ်းမၼ်ႈၵၢၼ်မိူင်းမိူၼ်ၵၼ်သေ ၶတ်းၸႂ်ႁဵတ်းသၢင်ႈၵႂႃႇယူႇယဝ်ႉ။ တွၼ်ႈၶ လႆႈဢွၼ်ၵၼ်ထတ်းသၢင်မူၼ်ႉမႄးပိူင်ၵၢၼ် လၢႆးၵၢၼ်ပႃႇတီႇ ႁႂ်ႈၵိုင်ႇငၢမ်ႇၸွမ်းငဝ်းလၢႆး ၶၢဝ်းယၢမ်း ႁႂ်ႈသၢင်ႇထုၵ်ႇတၢင်းၵၢၼ်ထူပ်းမိုဝ်းၼၼ်ႉယူႇယဝ်ႉ။ တွၼ်ႈင တီႈပၢင်ၵုမ်ၶွၼ်ႇၵရဵတ်ႉၼႆႉ လႆႈလိူၵ်ႈတင်ႈမၵ်းမၼ်ႈ ၶေႃႇမတီႇငဝ်ႈငုၼ်း ၵႅမ်ၶေႃႇမတီႇငဝ်ႈငုၼ်း ႁူဝ်ပဝ်ႈ ၵႅမ်ႁူဝ်ပဝ်ႈ ၸုမ်းၽူႈၼမ်းၼႂ်း ဢိၵ်ႇပႃး ၶေႃႇမသျိၼ်ႇထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ်ၸဵမ်ၸိူဝ်းၼႆႉယူႇယဝ်ႉ။ တွၼ်ႈၸ ထိင်းသိမ်းၵေႃႇသၢင်ႈလႆႈ လွင်ႈၶွတ်ႇလိူတ်ႈၽွမ်ႉႁူမ်ႈပႃႇတီႇ မၼ်ႈမၼ်ႈၵႅၼ်ႇၵႅၼ်ႇသေဢမ်ႇၵႃး လွင်ႈတႃႇယူႇသဝ်းၽွမ်ႉႁူမ်ႈၵၼ် တင်းၵူႈၸၢဝ်းၶိူဝ်းၼၼ်ႉၵေႃႈ တေသိုပ်ႇႁဵတ်းသၢင်ႈၸွမ်းမူႇပိူင် ၾိင်ႈသဝ်းႁူမ်ႈၵၼ် ၵတ်းၵတ်းယဵၼ်ယဵၼ် ၼႂ်းထူပ်းမိုဝ်းၵႂႃႇယူႇယဝ်ႉ။ တွၼ်ႈသ ၼင်ႇႁိုဝ်ၸုမ်းလႅၼ်ငိုၼ်းတၢင်းဢွၼ်ႊလၢႆႊ ဢၼ်တုမ်ႉယွၼ်ႈၽွၼ်းလီၵူႈမိူင်းမိူင်းလႄႈ တုမ်ႉတိူဝ်ႉတူင်ႇဝူင်းၵူၼ်းၼႂ်းပိုၼ်ႉတီႈၶဝ် ပေႃးတေဢမ်ႇမီးၼႂ်းၼႃႈတီႈလႄႈ ႁႂ်ႈယႃႈမဝ်းၵမ်ယူတ်းၸၢင်ႇ မူတ်းႁၢႆၼၼ်ႉၵေႃႈၼႆ တေသိုပ်ႇၵုမ်းၵမ်ႁဵတ်းသၢင်ႈၵႂႃႇယူႇယဝ်ႉ။ ဢၼ်လၢတ်ႈမႃးၸိူဝ်းၼႆႉၵေႃႈ ပဵၼ်ၼႂ်းတွၼ်ႈထီႉသွင်ၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶေႃႈထီႉသၢမ်ၶႃႈၼေႃႈ။ သၢမ် ၸွမ်းၼင်ႇၶေႃႈတႅပ်းတတ်း ဢၼ်လုၵ်ႉတီႈပၢင်ၵုမ်ၶွၼ်ႇၵရဵတ်ႉ ပွၵ်ႈၵမ်းႁႃႈ တႅပ်းတတ်းတမ်းဝၢင်းလူင်းၵႂႃႇၼၼ်ႉၼႆ ၽူႈၶဝ်ႈၸုမ်းပႃႇတီႇမႂ်ႇသုင်ၸိုင်ႈတႆးၵူႈၵေႃႉ တေလႆႈတုင်းထွမ်ႇႁဵတ်းၸွမ်း မၼ်ႈမၼ်ႈၵႅၼ်ႇၵႅၼ်ႇယူႇယဝ်ႉ။ ၶွၼ်ႇၵရဵတ်ႉ ပွၵ်ႈၵမ်းႁႃႈ ပႃႇတီႇမႂ်ႇသုင်ၸိုင်ႈတႆး SSPP။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈၵပ်းသိုပ်ႇတူၺ်း ႁူဝ်ယွႆႈယၢမ်းပေႃးၼႆၸိုင် ၵပ်းသိုပ်ႇတွင်ႈထၢမ်လႆႈတီႈ ၸဝ်ႈသိုၵ်းၽုင်းႁၢၼ်ၶႃႈ။ မၢႆၽူင်းၸမ်ႉ မၢႆလေႃး ဢမ်ႇၼၼ် ဢပွင်းၶႃႈၼႃႇ 959 689 672 789 ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ လွင်ႈတူင်ႉၼိုင်ပႃႇတီႇမႂ်ႇသုင်ၸိုင်ႈတႆး SSPP တီႈငဝ်ႈငုၼ်းဝၢၼ်ႈႁႆး ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈၶိုၼ်းမႃးထွမ်ႇငိၼ်းတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဢၼ် သိုၵ်းမၢၼ်ႈပွႆႇမၢၵ်ႇသႂ်ႇ ပိုၼ်ႉတီႈဢၼ်ၵူၼ်းပၢႆႈၽေးယူႇသဝ်း တီႈၸႄႈဝဵင်းသီႇၵူးၼၼ်ႉသေ ႁဵတ်းႁႂ်ႈၵူၼ်းမိူင်းလႆႈလူႉသဵင်ႈသၢႆၸႂ်ၸွမ်း ဢၼ်ဝႃႈၼၼ်ႉၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈဝၼ်းထီႉ 12 ဝၼ်း လိူၼ်ထီႉ 11 ပီ 2025 တီႈပူၼ်ႉမႃးၼႆႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ်ၼႆႉၼႆ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တီႈႁူင်းႁဵၼ်းတီႈၼိုင်ႈ ၼႂ်းမူႇဝၢၼ်ႈမႃႇလႄးၶႃႈ တီႈၸႄႈဝဵင်းသီႇၵူး ၼႂ်းတိူင်းဝဵင်းလိူၼ်ၼၼ်ႉသေ ဢၼ်ၼႆႉၼႆႉ ပဵၼ်ပိုၼ်ႉတီႈဢၼ် ႁူင်းႁဵၼ်းတီႈၼႆႈၶႃႈၼႃႇ ပဵၼ်ပိုၼ်ႉတီႈဢၼ်ၵူၼ်းမိူင်း တီႈၵူၼ်းမိူင်းမတ်ႉတယႃႇၶႃႈၼႃႇ တီႈဝဵင်းမတ်ႉတယႃႇၶဝ် ဢွၼ်ၵၼ်ပၢႆႈမႃးသေ မႃးယူႇထၢင်ႇၵိၼ်သဝ်းဝႆႉတီႈၼႆႈၶႃႈၼႃႇ။ ၵူၺ်းၵႃႈဝႃႈ တပ်ႉသိုၵ်းမၢၼ်ႈၶဝ်သမ်ႉ ဢဝ်မၢၵ်ႇၵႂႃႇပွႆႇသႂ်ႇၼၼ်ႉလႄႈ ႁဵတ်းႁႂ်ႈမီးၵူၼ်းလႆႈလူႉသဵင်ႈသၢႆၸႂ်ၸွမ်းႁႃႈၵေႃႉၶႃႈဢေႃႈ လႄႈမၢတ်ႇၸဵပ်းၸွမ်းတႃႇႁႃႈၵေႃႉ ဝႃႈၼင်ႇၼႆၶႃႈ။ မူႇဝၢၼ်ႈမႃႇလႄးၼႆႉၶႃႈၼႃႇ ယူႇတၢင်းၽၢႆႇပွတ်းဢွၵ်ႇဝဵင်းသီႇၵူးသေ ယၢၼ်ၵႆၵၼ်တင်းဝဵင်းတႃႇၸဵတ်းလၵ်းၼႆႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၵူၼ်းမိူင်းၵေႃႉၼိုင်ႈ ဢၼ်လႆႈႁူႉႁၼ်ၸွမ်းပိူင်ပဵၼ်ၼႆႉတႄႉ လၢတ်ႈၼႄဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ မိူဝ်ႈၼႂ်းဝၼ်းထီႉ 12 ဝၼ်း ၶၢဝ်းယၢမ်းၵၢင်ၼႂ် 5 မူင်းၼၼ်ႉၶႃႈဢေႃႈ။ ၵူၼ်းလႆႈလူႉသဵင်ႈသၢႆၸႂ်ၸွမ်းၼႆႉ တႃႇသၢမ်ၵေႃႉတႄႉ ပဵၼ်ၵူၼ်းမိူင်းဝဵင်းမတ်ႉတယႃႇၶႃႈၼႃႇ ဢၼ်လႆႈပၢႆႈၽေးပၢင်တိုၵ်းသေ မႃးသွၼ်ႈသဝ်းဝႆႉၼၼ်ႉၶႃႈၼႃႇ။ လႄႈထႅင်ႈသွင်ၵေႃႉၼႆႉတႄႉ ပဵၼ်ၵူႈၽူဝ်မေး ၵူၼ်းမိူင်းဝဵင်းသီႇၵူး ၵူၼ်းမိူင်းဝၢၼ်ႈမႃႇလႄးၼႆႉၶႃႈဢေႃႈ။ လိူဝ်သေၼၼ်ႉ ၵူၼ်းဢၼ်လႆႈမၢတ်ႇၸဵပ်းၸွမ်းႁႃႈၵေႃႉၼႆႉသမ်ႉၼႆ ပဵၼ်ၵူၼ်းမိူင်းမတ်ႉတယႃႇၶႃႈဢေႃႈ။ ဢၼ်ၼႆႉၵေႃႈၼႆ ပဵၼ်ၵူၼ်းပၢႆႈၽေးၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်ၶီငဝ်မွင်ၸႂ်ၸွမ်းၶႃႈၼေႃႈ။ တီႈဝၢၼ်ႈမႃႇလႄးၼႆႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ်ၵေႃႈ ၵႆႉလႆႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇသေလႄႈ ႁဵတ်းႁႂ်ႈမီးလွင်ႈလူႉသုမ်းတင်းၼမ်ၶႃႈဢေႃႈ။ ၵူၺ်းၵႃႈဝႃႈ ၼႂ်းပွၵ်ႈၼႆႉသမ်ႉၼႆ ၵူၼ်းမိူင်းၼႂ်းပိုၼ်ႉတီႈၶဝ်လၢတ်ႈဝႃႈ ဢမ်ႇထၢင်ႇဝႃႈ တပ်ႉသိုၵ်းမၢၼ်ႈၶဝ် တေဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ပိုၼ်ႉတီႈဢၼ်ၵူၼ်းပၢႆႈၽေးယူႇသဝ်းၼၼ်ႉၶႃႈၼႃႇ ဝႃႈၼင်ႇၼႆလႄႈ ၸင်ႇဝႃႈလႆႈဢွၼ်ၵၼ်ယူႇသဝ်းဝႆႉတီႈႁူင်းႁဵၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈၼႆ ယွၼ်ႉပိူဝ်ႈဝႃႈ တပ်ႉသိုၵ်းမၢၼ်ႈၶဝ်သမ်ႉ ဢမ်ႇဝူၼ်ႉဝႃႈ ပဵၼ်ပိုၼ်ႉတီႈၵူၼ်းမိူင်းယူႇသဝ်းၼႆသေ ဢဝ်မၢၵ်ႇၵႂႃႇပွႆႇသႂ်ႇလႄႈၼႆ ႁဵတ်းႁႂ်ႈမီးလွင်ႈလူႉသဵင်ႈသၢႆၸႂ်ၵႂႃႇပဵၼ်ႁႃႈၵေႃႉၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ ၸႄႈဝဵင်းသီႇၵူးၼႆႉၶႃႈၼႃႇ ပဵၼ်ပိုၼ်ႉတီႈၼိူဝ်သဵၼ်ႈတၢင်း ဢၼ်လုၵ်ႉဢဝ်တီႈဝဵင်းလိူဝ်ႇမၼ်းတလေး ၶိုၼ်ႈၵႂႃႇၸူးမိူင်းၵုတ်ႈၼၼ်ႉၶႃႈဢေႃႈ။ ပိုၼ်ႉတီႈၼႆႉၼႆႉ ၶဝ်ႁဵတ်းၵိၼ်ၵၢၼ်သူၼ်ႁႆႈၼႃး ႁူမ်ႈထိုင်ပႃးၵၢၼ်သႄႉၶမ်း ၸဵမ်ၸိူဝ်းၼႆႉသေ မိူဝ်ႈၽွင်းပီ 2024 ၼၼ်ႉၼႆ တပ်ႉသိုၵ်းၵႅတ်ႇၶႄၵူၼ်းမိူင်းဝဵင်းလိူဝ်ႇ MDY PDF ၶဝ် ၶဝ်ႈတိုၵ်းသိမ်းၵုမ်းၵမ်ၵႂႃႇလႆႈၶႃႈဢေႃႈ။ လႄႈယၢမ်းတေႃႈလဵဝ်ၵေႃႈ ပဵၼ်ပိုၼ်ႉတီႈဢၼ်တပ်ႉသိုၵ်း MDY PDF ၶဝ်ၵုမ်းၵမ်ဝႆႉၼၼ်ႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းပွတ်းတွၼ်ႈဝဵင်းမတ်ႉတယႃႇၼၼ်ႉသမ်ႉၼႆ ၵႆႉၵႆႉလႆႈပဵၼ်ပၢင်တိုၵ်းၵၼ်လႄႈ ၸင်ႇဝႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် လႆႈဢွၼ်ၵၼ်ပၢႆႈၽေးမႃးသွၼ်ႈသဝ်းဝႆႉတီႈဝဵင်းသီႇၵူးၼႆႉၶႃႈၼႃႇ။ ၵူၺ်းၵႃႈဝႃႈၼႆ လွင်ႈပိူၼ်ႈပဵၼ်ၼႆႉတႄႉၼႆ ၵူၼ်းမိူင်းၶဝ်လၢတ်ႈဝႃႈ ဢမ်ႇထုၵ်ႇလီပဵၼ် ဢမ်ႇၶႂ်ႈႁႂ်ႈမၼ်းပဵၼ်ၼႆ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ သိုၵ်းမၢၼ်ႈပွႆႇမၢၵ်ႇသႂ်ႇ ပိုၼ်ႉတီႈဢၼ်ၵူၼ်းပၢႆႈၽေးယူႇသဝ်းၼၼ်ႉသေ ႁဵတ်းႁႂ်ႈၵူၼ်းမိူင်းလႆႈလူႉသဵင်ႈသၢႆၸႂ်ၸွမ်း ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉၼႆ ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုၵ်ႉတွၼ်းၼႆၼၼ်ႉ ၶႅၼ်းတေႃႈၸွႆႈၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႈ။ လႄႈသင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈ။ မႂ်ႇသုင်ၶႃႈ။